မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶဵင်ႇတၢင်ႇပုတ်ႈ ဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈ ပေႃးဝႃႈၸမ်ထိုင်မႃး လိူၼ် 11 မူၼ်း ပွႆးဢွၵ်ႇဝႃႇ ပေႃးဝႃႈၼႆၸိုင် ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၶႃႈၼေႃႈ ၵေႃႈဢွၼ်ၵၼ်ႁဵတ်းၶဵင်ႇတၢင်ႇယူႇယဝ်ႉၼႆၶႃႈ။ ပေႃးဝႃႈထိုင်မႃးဝၼ်းၽိတ်ႈ လိူၼ် 11 မူၼ်းၼၼ်ႉၼႆၵေႃႈ တေဢွၼ်ၵၼ်ဢဝ်တူၼ်ႈၶဝ်ႈလႄႈ မၢၵ်ႇဝၢၵ်ႈတၢင်းၵိၼ် ၸိူဝ်းၼၼ်ႉၶႃႈၼေႃႈ ဢဝ်မႃးႁွႆႈတီႈၶဵင်ႇတၢင်ႇ ယဝ်ႉၵေႃႈတၢင်ႇၶဵင်ႇတၢင်ႇလႄႈ ၸိူဝ်းၼႆႉၼႆၶႃႈ။ ၼႂ်းဝၼ်းလိူၼ် 11 မူၼ်းၼၼ်ႉသမ်ႉၼႆ ၵမ်ႈၽွင်ႈၼႆၵေႃႈ ပၢင်းဢဝ် ႁုၼ်ႇႁၢင်ႈပုတ်ႉထၽြႃးပဵၼ်ၸဝ်ႈ မႃးဝႆႉၼိူဝ်ၶဵင်ႇတၢင်ႇသေၵေႃႈ တႆႈၾႆးတဵၼ်းပူႇၸေႃႇလူႇတၢၼ်းၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၾိင်ႈထုင်း ဢၼ်ပူႇမွၼ်ႇၼၢႆးယႃႈႁဝ်းၶႃႈ ဢွၼ်ႁဵတ်းမႃးသေ ဢွၼ်ၵၼ်သိုပ်ႇႁဵတ်းမႃး ႁၢၼ်ႉတေႃႇထိုင် ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ၾိင်ႈငႄႈတႆးႁဝ်းၶႃႈ ၵမ်ႈၼမ်ၼႆႉၵေႃႈ ပဵၼ်ၾိင်ႈငႄႈဢၼ်ဢဝ်လွင်ႈပုတ်ႉထ ပဵၼ်ပိုၼ်ႉထၢၼ် ပဵၼ်ၾိင်ႈငႄႈဢၼ်တၢမ်းၸွမ်းၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈလႄႈ ပဵၼ်ၾိင်ႈငႄႈဢၼ်ၸၼ်ႉသုင်တႄႉတႄႉၼႆၶႃႈဢေႃႈ။ ၶဵင်ႇတၢင်ႇၼႆႉ ၵမ်ႈၽွင်ႈၵေႃႈ တေႁွင်ႉဝႃႈ ၶဵင်ႇသၢင်ႇပုတ်ႈ ႁဵတ်းၼႆၶႃႈၼႃ။ တၢင်းပိုၼ်ႉတီႈဢၼ်ပီႈၼွင်ႉၶႃႈယူႇၶႃႈလူး ႁွင်ႉဝႃႈၸိူင်ႉႁိုဝ်ၽွင်ႈၶႃႈ၊ ၸွင်ႇႁွင်ႉမိူၼ်ၵၼ်ၶႃႈ။ တၢင်းၶႃႈၶဝ်တႄႉၵေႃႈ တေႁွင်ႉဝႃႈ ၶဵင်ႇတၢင်ႇ ဢမ်ႇၼၼ်ၵေႃႈ ၶဵင်ႇတၢင်ႇပုတ်ႈ ႁဵတ်းၼႆၶႃႈဢေႃႈ။ မၢၵ်ႇမႆႉမၢၵ်ႇတွၵ်ႇ ဢၼ်ဢဝ်မႃးႁွႆႈၼၼ်ႉတႄႉၵေႃႈ ၸွမ်းၼင်ႇပိုၼ်ႉတီႈလႂ်ပိုၼ်ႉတီႈၼၼ်ႉ ၼင်ႇၵႃႈပွင်ပဵၼ်လႆႈၶႃႈၼေႃႈ ၵေႃႈဢွၼ်ၵၼ်ဢဝ်မႃးႁွႆႈၶႃႈၼႃ။ ဢမ်ႇဝႃႈတေပဵၼ် မၢၵ်ႇဢူဝ်း မၢၵ်ႇၸွၵ်းၶႃႈၼေႃႈ မၢၵ်ႇၽႃႈ ယဝ်ႉၵေႃႈ မၢၵ်ႇၵႅမ်ႈၶွင်ႇ မၢၵ်ႇလၢႆလၢႆမဵဝ်းၶႃႈၼႃ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ဢၼ်တီႈႁဝ်းၶႃႈ ၵိုင်ႇလီလႆႈႁူႉလႄႈ လီၾၢင်ႉမဵဝ်းၼိုင်ႈၼႆႉတႄႉၵေႃႈၼႆၶႃႈၼေႃႈ မွၵ်ႇမၢၵ်ႇႁၢၵ်ႈႁူဝ် ၵူႈမဵဝ်းမဵဝ်း ဢၼ်တီႈႁဝ်းၶႃႈ ဝၵ်ႉတဝ်ႈ ဢဝ်မႃးလႆႈၼၼ်ႉၶႃႈ ဢွၼ်တၢင်းတီႈႁဝ်းၶႃႈ တေမႃးႁွႆႈၶဵင်ႇတၢင်ႇၼႆႉၼႆၶႃႈၼေႃႈ။ ပေႃးပဵၼ်လႆႈၼႆ ႁဝ်းၶႃႈၼႆႉၵေႃႈ ႁဵတ်းႁႂ်ႈမၼ်းမူတ်းသႂ်ဢိတ်းၼိုင်ႈ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ဢဝ်ၵႂႃႇလၢင်ႉႁေ ယဝ်ႉၵေႃႈမႃးသွႆႈႁင်းၵူၺ်းၵေႃႉလဵဝ်ၶႃႈၼေႃႈ။ ၵေႃႈပဵၼ်လွင်ႈမူၼ်ႈသိူဝ်းဢၼ်ၼိုင်ႈ ႁဵတ်းၸိူင်ႉၼႆသေလႄႈ ႁဝ်းၶႃႈၼႆႉၵေႃႈ ၶတ်းၸႂ်လိူၵ်ႈဢဝ် မၢၵ်ႇမႆႉမၢၵ်ႇတွၵ်ႇ တီႈဢၼ်မၼ်းလီဢိတ်းၼိုင်ႈ ႁဵတ်းၼႆ။ ယွၼ်ႉဝႃႈ မၢၵ်ႇမႆႉမၢၵ်ႇတွၵ်ႇၼႆႉ မၼ်းၵေႃႈတေမီးလၢႆမဵဝ်းၼေႃႈ မိူၼ်ၸိူင်ႉၼင်ႇ ပေႃးဝႃႈပဵၼ်မၢၵ်ႇၸွၵ်းၼႆၵေႃႈ ႁႂ်ႈႁူၺ်ႇမၼ်းႁၢင်ႈလီဢိတ်းႁႃႉ ယဝ်ႉၵေႃႈ မၢၵ်ႇၵႃႇၼႆၵေႃႈ ႁႂ်ႈမၼ်းႁၢင်ႈလီဢိတ်းၼိုင်ႈႁႃႉ ၼႆႁဝ်းတူၺ်းၽွင်ႈ ႁဵတ်းၼႆၶႃႈၼေႃႈ။ မၢင်ၵေႃႉၵေႃႈ တေလွမ်တေတူၺ်း တေထတ်းတေလိူၵ်ႈ ႁေၵေႃႈ ဢဝ်မႃးလူႇမႃးတၢၼ်းဢဝ်ၶႃႈ။ ၵူၺ်းၼႃႇ မၢင်ၵေႃႉသမ်ႉ ႁိပ်ႈၼႅတ်ႈၵႂႃႇသိုဝ်ႉမႃး ႁေၵေႃႈ ဢမ်ႇတၼ်းထတ်း ဢမ်ႇတၼ်းတူၺ်း ဢမ်ႇတၼ်းသုၵ်ႈ ဢမ်ႇတၼ်းလၢင်ႉ ႁေမႃးလူႇမႃးတၢၼ်းဢဝ် ႁၢင်ႈဝႃႈႁဵတ်းၸိူင်ႉၼႆၵေႃႈ မၼ်းမီးၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ် လွင်ႈၵၢၼ်လွင်ႈငၢၼ်း ႁင်းၽႂ်ႁင်းမၼ်းႁေ ၵူၺ်းၵႃႈဝႃႈ ပေႃးဝႃႈပဵၼ်လႆႈ ပေႃးဝႃႈႁဝ်းၶႃႈမီးၶၢဝ်းယၢမ်းၼႆ ႁဝ်းၶႃႈလိူၵ်ႈဢဝ်ဢၼ်ႁၢင်ႈလီလီမၼ်း ဢၼ်လီလီမၼ်းႁေ သုၵ်ႈလၢင်ႉႁေ သွႆႈၶႅမ်ႉၶႅမ်ႉႁေၼႆ မႃးလူႇမႃးတၢၼ်းၼႆ လူၺ်ႈၸႂ်ပီႇတိယိၼ်းလီၼႆ ဢလူဝ်ႇမၼ်းၵေႃႈတေလီၼႃႇၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈမီးတၢင်းသိူဝ်းၸႂ် ႁဵတ်းၸိူင်ႉၼႆၶႃႈဢေႃႈ။ ၵျွင်းၶဵင်ႇတၢင်ႇၼႆႉ မၼ်းတႄႇမီးမႃးမိူဝ်ႈလႂ်ၼႆၶႃႈၼေႃႈ။ မိူဝ်ႈၽွင်းၼၼ်ႉၼႆၵေႃႈ ၵူၼ်းမိူင်းသင်ႇၵၸႃႉၶဝ် ႁူမ်ႈၵၼ်သေၵေႃႈ ပႂ်ႉႁပ်ႉႁွင်းၽြႃးပဵၼ်ၸဝ်ႈၼႆၶႃႈၼေႃႈ။ လႄႈ တေလႆႈဝႃႈ တင်းဝၢၼ်ႈတင်းပွၵ်ႉ ႁူမ်ႈၵၼ်သေၵေႃႈ မႃးႁဵတ်းတီႈလဵဝ် ႁဵတ်းၸိူင်ႉၼႆၵေႃႈမီးၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁၼ်တေႃႇထိုင် ဝၼ်းမိူဝ်ႈၼႆႉၼႆႉၼႆၶႃႈၼေႃႈ ဢၼ်ႁဵတ်းတီႈၵျွင်းမၢင်ပိူၼ်ႈတီႈၵေႃႈ တေမီးၶဵင်ႇတၢင်ႇပုတ်ႈတီႈၵျွင်းႁေ ၵူၼ်းလၢႆလၢႆတီႈၵေႃႈ ဢွၼ်ၵၼ်ၵႂႃႇႁွႆႈမၢၵ်ႇမႆႉမၢၵ်ႇတွၵ်ႇ တီႈၶဵင်ႇတၢင်ႇပုတ်ႈ တီႈဝတ်ႉတီႈၵျွင်း မၢင်တီႈ တီႈႁိူၼ်းၽႂ်မၼ်း ႁွႆႈတီႈႁိူၼ်းၽႂ်မၼ်း ႁဵတ်းၸိူင်ႉၼႆၵေႃႈမီးၼၼ်ႉၶႃႈၼေႃႈ။ ဢိင်ၼိူဝ်ငဝ်းလၢႆး ၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ ၽွင်းဢွၵ်ႇဝႃႇၼႆႉၵေႃႈ တေမီးတႆႈတဵၼ်းၶႃႈၼေႃႈ။ တႆႈတဵၼ်းဢွၵ်ႇဝႃႇၼႆႉၵေႃႈ တႄႇမႃးတီႈဢၼ်ၵူၼ်းမိူင်းသင်ႇၵၸႃႉၶဝ် တႆႈၾႆးႁပ်ႉၽြႃးပဵၼ်ၸဝ်ႈ မိူဝ်ႈမၼ်းၸဝ်ႈလူင်းမႃးၶိုၼ်းမိူင်းၵူၼ်းၼႆၶႃႈ။ ၶႃႈ တဵၼ်းပႅၵ်ႇၼႆႉ သင်ဝႃႈၶႂ်ႈတႆႈ ပေႃးဝႃႈၼႆၸိုင် လီလႆႈႁူမ်ႈၵၼ်သေၵေႃႈတႆႈၼႆၶႃႈ။ ႁႂ်ႈမၼ်းတူၼ်ႈယႂ်ႇဢိတ်းၼိုင်ႈၼႆၶႃႈဢေႃႈ။ မွၵ်ႈတူၼ်ႈလဵဝ်ၵေႃႈ တေသၢင်ႇထုၵ်ႇယူႇၼႆၶႃႈ။ မၼ်းတေသိုပ်ႇထိင်းၾိင်ႈငႄႈႁဝ်းၶႃႈ ၵူၺ်းဢမ်ႇၵႃး တေၸၼ်ဢဝ်ႁဝ်းၽွမ်ႉႁူမ်ႈၵၼ်ပႃးၼႆၼေႃႈ။ မၢင်ပိုၼ်ႉတီႈၼႆႉ ပိူၼ်ႈၵေႃႈတေမီးလွင်ႈတႆႈၾႆးတဵၼ်းပႅၵ်ႇဝႃႈ သင်ဝႃႈႁဵတ်းၸိူင်ႉၼႆၶႃႈၼႃ။ ႁူင်းၾႆးမိၼ်ၼၼ်ႉသမ်ႉၼႆ ပဵၼ်ၽၢင်ႁၢင်ႈငဝ်းတူဝ်ၶုၼ်ၽီၶုၼ်သၢင်ၶဝ် လူင်းမႃးသူင်ႇၽြႃးပဵၼ်ၸဝ်ႈလႄႈ ႁိူဝ်ႈလႅင်းဝႆႉ ၼိူဝ်ၵၢင်ႁၢဝ်ၼၼ်ႉယဝ်ႉၼႆၶႃႈ။ ပဵၼ်ၾိင်ႈထုင်းဢၼ်လီႁၵ်ႉတႄႉတႄႉဝႃႈဝႃႈ ႁဵတ်းၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈၶႃႈၼႃ ၽွင်းဢွၵ်ႇဝႃႇလိူၼ် 11 ၼႆႉၵေႃႈ တေမီးပႃး ဢၼ်ၼၼ်ႉ ဢၼ်ပႂ်ႉႁပ်ႉႁွင်းဢမ်ႇၵႃး ၽီၵူၼ်းၵူၺ်းၼႆၶႃႈ။ သတ်းတင်းလၢႆၶဝ်ၼႆႉၵေႃႈ ပႂ်ႉၸွမ်းၼႆၶႃႈ။ ဢေႃႈ ၼႂ်းသတ်းတင်းလၢႆၼၼ်ႉၶႃႈ ဢၼ်ၼူၵ်ႉၵိင်ႇၵလႃႇလႄႈ တူဝ်ၶဝ်ၸူမ်းၸူမ်းသေၵႃႈၼၼ်ႉ မၼ်းႁၢင်ႈလီ တွၼ်ႈပိူၼ်ႈလႄႈ ပဵၼ်တီႈၵူၼ်းတင်းလၢႆ လႆႈသိုပ်ႇလၢတ်ႈၵၼ် လုၵ်ႈယဝ်ႉလၢၼ် ပၢၼ်သိုပ်ႇပၢၼ်မႃးယူႇယဝ်ႉၼႆၶႃႈ။ ၵူၺ်းၵႃႈဝႃႈ ဢၼ်တိုၵ်ႉႁူႉယူႇသေၵေႃႈ တိုဝ်းဢဝ်ၵုင်ႇမုၼ်ၶဝ်ယူႇ တႄႉတႄႉၼၼ်ႉၼႆၵေႃႈ မီးၸိူဝ်ႉၶိူဝ်းတႆးၵူၺ်းယဝ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၾိင်ႈထုင်းၵႃႈၼူၵ်ႉၵႃႈတူဝ်းၼႆႉၵေႃႈ ပဵၼ်ၾိင်ႈထုင်းၵိုၵ်း ၸိူဝ်ႉၸၢတ်ႈႁဝ်းယဝ်ႉၶႃႈ။ ၼင်ႇႁိုဝ်တေလႆႈၵတ်းယဵၼ်ၼၼ်ႉၼႆ မိူဝ်ႈၵႃႈၼူၵ်ႉၵႃႈတူဝ်း ဢမ်ႇလီၵိၼ် သုရႃႇၼမ်ႉမဝ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းႁႃး ယုၵ်ႉယွင်ႈၵၢၼ်ၵႃႈၼူၵ်ႉၵႃႈတူဝ်းၼႆႉ ပဵၼ်ၵၢၼ်ၾိင်ႈငႄႈတႆးၵူၺ်းဢမ်ႇၵႃးၶႃႈၼေႃႈ။ ၵၢၼ်ၵုသူဝ်ႇ ဢၼ်ၸၢင်ႈၵမ်ႉၵႅမ်တၢင်းၵႂႃႇၼိၵ်ႈပၢၼ်ႇ တေၵတ်းယဵၼ်ၵေႃႈ ၸႂ်ႈယဝ်ႉၼႆၶႃႈဢေႃႈ။ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ဢၼ်ၸွမ်းပိုၼ်းတၢၼ်ႇၼႆႉသေၵေႃႈ ၼပ်ႉယမ်ပုတ်ႉထၽြႃးပဵၼ်ၸဝ်ႈ ၼင်ႇၼႆၼႆႉ ဢမ်ႇမီးၶိူဝ်းလႂ်။ ပေႃးဝႃႈမႃးတူၺ်းဢဝ် ၵၢၼ်ၵႃႈၼူၵ်ႉၵႃႈတူဝ်းလႄႈ လွင်ႈလူႇတၢၼ်း ၵျွင်းၶဵင်ႇတၢင်ႇၼႆႉၵူၺ်းၵေႃႈ ၾိင်ႈငႄႈတႆးၼႆႉ ယိုၼ်းယၢဝ်းမႃး ၸၼ်ႉသုင်မႃးၵႃႈႁိုဝ်ၼႆ တေႁူႉၵၼ်လီယူႇယဝ်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၼႂ်းပပ်ႉတၢင်းႁၼ်ထိုင် ၸဝ်ႈထမ်ႇမၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈၵူၺ်းၼႆၶႃႈ။ သင်ဝႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသီႇႁဝ်းၶႃႈ ၶႂ်ႈႁူႉထႅင်ႈၼမ်လိူဝ်သေၼႆႉၼႆၶႃႈၼေႃႈ ၵေႃႈသိုပ်ႇၶဝ်ႈဢၢၼ်ႇလႆႈထႅင်ႈယူႇၼႆၶႃႈ။ ယိၼ်းၸူမ်းၼမ်ၼမ်ၶႃႈၼႃႈ။ တၢင်းပိုၼ်ႉတီႈပီႈၼွင်ႉၶႃႈလူး ပဵၼ်ႁိုဝ်ၽွင်ႈၶႃႈ၊ မိူဝ်ႈလဵဝ် မီးလွင်ႈႁၢင်ႈႁႅၼ်းၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈၶႆႈၼႄၵၼ်လႆႈၼႆၶႃႈၼႃႈ။ ပေႃးႁဝ်းမႃးတူၺ်း ၾိင်ႈထုင်းတႆးႁဝ်းၵေႃႈ တေလႆႈဝႃႈပဵၼ်ၾိင်ႈထုင်းတီႈႁၢင်ႈလီၼႆၶႃႈၼေႃႈ။ ႁၢင်ႈလီႁၢင်ႈငၢမ်းဢၼ်ၼိုင်ႈၼႆၶႃႈ။ ဢေႃႈၶႃႈ သင်ႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ တွၼ်ႈၼႆႉ မီးၽွၼ်းလီၼႆၶႃႈၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ႁူမ်ႈၵၼ်ၸွႆႈၵၼ်ႁၵ်ႉသႃ ၾိင်ႈႁိတ်ႈႁွႆးႁဝ်း ဢၼ်မီးမႃးပီယၢဝ်းၶၢဝ်းႁိုင်ၼၼ်ႉ ႁဵတ်းၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ပိူၼ်ႈဝႃႈ တႆးၼႆႉ မီးပွႆးၼမ်ၼႃႇ ပွႆးဢၼ်ၼၼ်ႉဢၼ်ၼႆႉဝႃႈ ၼမ်တႄႉတႄႉၶႃႈၼေႃႈ။ မၢင်ၵေႃႉၵေႃႈ တေဝႃႈႁဵတ်းၸိူင်ႉၼႆၶႃႈၼေႃႈ။ လွင်ႈၼႆႉ ႁၼ်ထိုင်ၸိူင်ႉႁိုဝ်ၼႆ ၶႃႈႁဝ်းတေယွၼ်းလၢတ်ႈတၢင်းႁၼ်ထိုင်သုၼ်ႇတူဝ်ၶႃႈၼေႃႈ။ ၸွမ်းၼင်ႇတီႈဢၼ်ၶႃႈလႆႈလဵပ်ႈႁဵၼ်းတူၺ်း လၢႆတီႈလၢႆတၢင်းသေၵေႃႈ လႆႈႁၼ်ဝႃႈ ၵၢၼ်တီႈမီးၾိင်ႈႁိတ်ႈႁွႆးၼမ် မီးပွႆးၼမ်ၼႆႉ ပေႃးထၢမ်ဝႃႈ ၸွင်ႇမၼ်းမီးၽွၼ်းလီႁႃႉၼႆ မီးၽွၼ်းလီၶႃႈၼႃႇ မီးၽွၼ်းလီတႄႉ။ ၵူၺ်းၵႃႈဝႃႈ မၼ်းတေမီးၽွၼ်းလီတႄႉတႄႉ သင်ဝႃႈပဵၼ်တီႈၼႂ်းမိူင်းႁဝ်း ဢိူင်ႇဝၢၼ်ႈပိုၼ်ႉတီႈႁဝ်း ႁဵတ်းၼႆၶႃႈ။ မိူၼ်ၸိူင်ႉၼင်ႇ မၢင်တီႈမၢင်တၢင်းမၢင်မိူင်းၼႆႉၶႃႈၼႃႇ ပိူၼ်ႈယင်းၶတ်းၸႂ်ႁဵတ်းပွႆး ပိူဝ်ႈတႃႇၸမ်ႁႂ်ႈၵူၼ်းမႃးဢႅဝ်ႇလႄႇ။ ပေႃးဝႃႈႁဵတ်းပွႆးၼိုင်ႈပၢင်ၼႆႉ မၼ်းၵေႃႈတေမီးလွင်ႈသိုဝ်ႉၶၢႆ ၵုၼ်ႇၵႃႉတၢင်းၶၢႆ လၢႆၸိူဝ်ႉလၢႆပိူင် ႁဵဝ်ႇၵေႃႈႁဵတ်းႁႂ်ႈငိုၼ်းၼႆႉ မၼ်းပၼ်ႇၼႂ်းမူႇၼႂ်းဝၢၼ်ႈၼႂ်းပွၵ်ႉႁဝ်း ႁဵတ်းၼႆၶႃႈ။ ပေႃးဝႃႈၵူၼ်းတီႈပိူၼ်ႈမႃးလႄႇမႃးဢႅဝ်ႇၼႆႉ ပိူၼ်ႈၵေႃႈမႃးသိုဝ်ႉမႃးၸၢႆႇ မၼ်းၵေႃႈႁဵတ်းႁႂ်ႈငိုၼ်းပၼ်ႇငိုၼ်းမုၼ် ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ မီးၵၢၼ်မီးငၢၼ်းႁဵတ်းၼႆၶႃႈ။ ဢေႃႈ ၽွၼ်းလီမၼ်းၶႃႈၼႃႇ ပေႃးဝႃႈႁဝ်းၶႃႈႁဵတ်းၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းၼႆၶႃႈ။ ယဝ်ႉၵေႃႈ ၶႃႈၸၢႆးမွၵ်ႇႁွမ် ယိၼ်းၸူမ်းထိုင်ပႃးၶႅပ်းႁၢင်ႈၶႃႈ။ ၶႅပ်းႁၢင်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈၽဵတ်ႉ ဝတ်ႉလူင်ဝဵင်းမိူင်းပဵင်း တၢင်ႇဝႆႉၼႆၶႃႈ။ တေလႆႈဝႃႈ ႁဵတ်းဝႆႉၶဵင်ႇတၢင်ႇႁၢင်ႈလီတႄႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။